ၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး၊ ငူးလိူမ်ထႃႈၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ်၊ ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်း၊ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ်၊ ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႈဢၢၼ်းတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢၼ်ၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်လုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈႁူပ်ႉထူပ်းထိုင်ၺႃး တၢင်းၵျၢင်ႉလီၵမ်လီ သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၼင်ႇႁိုဝ်တေလႆႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပေႃးပဵၼ်ဝၼ်းၽိတ်ႈၼင်ႇၼႆၵေႃႈ တေလႆႈဢဝ်သဵင်ၵွင်သဵင်မွင်းတႆး လွမ်မုၼ်တူၼ်ႈၸႂ်ပၼ်ၶႃႈ။ ဝၼ်းမိူဝ်ႈၼႆႉၵေႃႈ လႆႈဢဝ်သဵင်ၵွင်သဵင်မွင်း လၢႆးႁႆႈၵွင်မွင်း တႃႇတေတေဝႆႉၵႃႈၼူၵ်ႉၵႃႈတူဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ လၢႆးၵႃႈၼူၵ်ႉၶွင်ပီႈၼွင်ႉတႆးႁဝ်း လၢႆးႁႆႈၵွင် လွမ်မုၼ်တူၼ်ႈၸႂ် ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ ပိူဝ်ႈဝႃႈႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တေလႆႈဢဝ်ၸၢတ်ႈသႅင်တႆးႁဝ်းၶႃႈ မႃးပိုတ်ႇၽုၺ်ႇ ၽိုၼ်ၽႄပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း သိုပ်ႇသျႄးသိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸိုဝ်ႈၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈၶႃႈ တႃႇႁဝ်းတေလႆႈၸွႆႈၵၼ် သိုပ်ႇသၢၼ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇ လၢႆႁဵင်ပီမိူင်းၵူၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼၼ်ႉ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ၼင်ႇႁိုဝ်တေဢမ်ႇလႆႈလီဝႆႉလီၸင်းလီၸၢၼ်း ၼင်ႇႁိုဝ်တေဢမ်ႇလႆႈပွႆႇပလၢင်ႇပဵၼ်ယုၵ်းယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီၸင်းလီၸၢၼ်း တေႃႇၽႃႇသႃႇၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈႁၼ်တၢင်းဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ဢမ်ႇဝႃႈၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်တီႉတူဝ်တွင်း ပုၼ်ႈၽွၼ်းၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးမီးတင်းၼမ် ပၢႆးမွၼ်းလွင်ႈႁႆႈလွင်ႈတိူင်ႇ ပၢႆးမွၼ်းလွင်ႈၵျွၵ်ႉလွင်ႈၵႃႉ ပၢႆးမွၼ်းၵဵဝ်ႇလူၺ်ႈႁၢင်ႈၽၢင် တၢင်းႁၢင်ႈလီၶွင်ဝၢၼ်ႈမိူင်း ပၢႆးမွၼ်းတၢင်းႁၢင်ႈလီ လွင်ႈႁၢင်ႈၶိူင်ႈၼုင်ႈၶူဝ်းလဵင်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉပီႈၼွင်ႉတႆး ပၢႆးမွၼ်းတၢင်းႁၢင်ႈလီပီႈၼွင်ႉတႆး မီးတင်းၼမ် ၶိူဝ်းတႆးမီးၸေႇၸုင်ႇ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ႁဝ်းၵေႃႈမီးၽႃႇသႃႇ ပဵၼ်ၽႃႇသႃႇၶွင်တူဝ်ၶွင်တူဝ်ႁဝ်း ၽႃႇသႃႇတူဝ်တႅမ်ႈ ႁဝ်းမီးတင်းတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇမီးၽႂ်မိူၼ်ႁဝ်းၶႃႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈမီးၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇ ၶၢႆဝႆႉပဵၼ်တူဝ်လိၵ်ႈတူဝ်လၢႆး ၽၢႆဝႆႉၼႂ်းၶႅပ်းၼႂ်းၶုၺ်ႇ ပဵၼ်ၶေႃႈဢေႃးဝႃႇတတြႃး ၼင်ႇႁိုဝ်ၶိူဝ်းတႆးႁဝ်းၶႃႈ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တၢင်းၵဵဝ်ႇၸႃး တၢင်းၵျၢမ်ႇမႃႇ တၢင်းၶတ်းၸႂ် တၢင်းၶႅၼ်ႇလူင်ႉလႅၼ်ႇ လုၵ်ႈလၢၼ်ပီႈၼွင်ႉတႆး တႄႇဢဝ်ၼႆႉၵႂႃႇၼႃႈ ႁႂ်ႈယူႇပႃႈတႂ်ႈမၢႆမီႈဝၢၼ်ႈမိူင်း ႁႂ်ႈယူႇပႃႈတႂ်ႈပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ဢမ်ႇမီးၽႂ်ၸွမ်းႁုပ်ႈသိမ်းဢဝ်ၶိုၼ်း။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႆလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ထိုင်လႆႈၶတ်းၸႂ်သေႃႉသူၼ်းၽိုၼ်ၽႄ မွၵ်ႇလၢတ်ႈပၼ်ႁႂ်ႈပီႈၼွင်ႉတႆးႁဝ်းၶႃႈ တၢင်းႁူင်းပွႆႇသဵင်ၵေႃႈယဝ်ႉ တၢင်းၾဵတ်ႉပုၵ်ႉၵေႃႈယဝ်ႉ တၢင်းယူႇထုပ်ႉၵေႃႈယဝ်ႉ ၵူႈတီႈၵူႈတၢင်း လႆႈပဵၼ်ပုၼ်ႈၼိုင်ႈ ၸွႆႈၵၼ်ၽိုၼ်ၽႄ ၸွႆႈၵၼ်သိုပ်ႇသၢၼ်တိုဝ်းၵမ် တေပဵၼ်ပုၼ်ႈၽွၼ်းလီ ၼင်ႇႁိုဝ်ၶွင်လီၶွင်မျၢတ်ႈၶိူဝ်းတႆး တေယူႇၼႂ်းၵမ်ႇၽႃႇလေႃးၵ ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ၸုပ်ႈၸၢတ်ႈၵၢပ်ႈပၢၼ်ႁဝ်း ႁဝ်းၵေႃႈယိပ်းယိုၼ်ႈသူင်ႇပၼ် လုၵ်ႈလၢင်းလုၵ်ႈလၢၼ် ၵွပ်ႈပိူဝ်ႈၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈမႃးၸွႆႈၵၼ်သိုပ်ႇသၢၼ် တိုဝ်းၵမ်ၵႂႃႇ ဝၼ်းတၢင်းမိူဝ်းၼႃႈသေလႄႈ ဢမ်ႇႁႂ်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၶွင်လီၶွင်မျၢတ်ႈၶိူဝ်းတႆး လႆလူႉလႆသုမ်း လႆႁူင်လႆႁၢႆ လႆဝဝ်းလႆမွတ်ႇ ၵႂႃႇပႅတ်ႈၼႂ်းၵၢပ်ႈပၢၼ်ႁဝ်း။ ပေႃးၸိူင်ႉၼင်ႇၼၼ် ၵူၼ်းသိုပ်ႇၵူၼ်းၵၢၼ် ပၢၼ်သိုပ်ႇပၢၼ်ၼႆလႄႈ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ၸွႆႈၵၼ်ၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈၶႃႈ ယဝ်ႉၵေႃႈ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 22 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 7 ၶမ်ႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ဝၼ်းႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ။ ၼင်ႇႁိုဝ်ဝၼ်းမိူဝ်ႈၽုၵ်ႈ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ပုတ်ႉထသႃႇသၼႃႇ ဢၼ်တဵမ်လူၺ်ႈ ပုတ်ႉထ ထမ်ႇမ သင်ႇၶႃႇ ရတၼႃႇ ၵႅဝ်ႈၸဝ်ႈတင်းသၢမ်ပႃး ထွင်ႇပိူင်းၺႃးပၼ် ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း။ မိူဝ်ႈၽုၵ်ႈ ပဵၼ်ဝၼ်းသိၼ်ဝၼ်းၽြႃး ပႂ်ႉထႃႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ထွမ်ႇလိၵ်ႈထွမ်ႇတြႃး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဝၼ်းမိူဝ်ႈၽုၵ်ႈဢေႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၽိတ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈတၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ တၢင်းတေဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ်ၶႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉၽဝ်ႁႆႈၽဝ်သူၼ် ၽဝ်ႁႆႈၽဝ်ၼႃး ၽဝ်ထၢၼ်ႇ ႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း တေၸႃႉသိုဝ်ႉၵႅတ်ႉသိုဝ်ႉၵဵင်ႈ မေႃႇၶဝ်ႈမေႃႇၽၵ်း လွင်ႈၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉဢေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇၶႃႈ။ ဢမ်ႇလီတေၸႃႉသိုဝ်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇလီတေၸႃႉသိုဝ်ႉမႃးလဵင်ႉ ၵႆႇတီႈဢဵၼ်ဢၢၼ်း တီႈႁႂ်ႈမၼ်းပဵၼ်တူဝ်ၵႂႃႇတၢင်းၼႃႈ ႁႂ်ႈမၼ်းၽႄၵႂႃႇတၢင်းၼႃႈ။ ၵူၺ်းၼႃႇဝႃႈ ပေႃးဢဝ်ၵႆႇတၢႆလဵင်ႉ ၸဝ်ႈတီႈလဵင်ႉၽီ လႆႈလီဢေႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ လီငိူင်ႉဝႄႈ။ ပၢႆပေႃးမိူဝ်ႈၼႆႉ ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉပႃးၼေႃႈ။ ၼႂ်းဝၼ်းမိူဝ်ႈၼႆႉ လီငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈယူႇ ဝၼ်းမိူဝ်ႈၼႆႉတႄႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၽၵ်းမီႇၽၵ်းႁေႃ လႆႈလီၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ပူႇႁူဝ်ၶၢဝ် ပဵၼ်ဝၼ်းၸူမ်းၶၢမ်ႇသၢင်ႇၺၢပ်ႈၸၢင်း လႆႈလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈယူႇၶႃႈဢေႃႈ။ သၢႆၶူၼ်ႁူဝ်ၵႅတ်ႉ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်ႉ ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈယူႇၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈၼိုင်ႈ ပီႈၼွင်ႉတႆးႁဝ်းၶႃႈဢေႃႈ။ ယဝ်ႉၵေႃႈ ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 တေပဵၼ်လိူၼ်ၸဵင်လွင်ႈ 14 ၶမ်ႈ။ လိူၼ်ၸဵင်တေၵႂႃႇလပ်း တၼင်းၼူၺ်ႇ ဝၼ်းတိတ်ႉတီႈ 29။ လိူၼ်လပ်းဢၼ်ဝႃႈၼၼ်ႉ ၶိူဝ်းတႆးႁဝ်း ဢမ်ႇဝႃႈလိူၼ်ၸဵင်လပ်း ၵမ်လပ်း သၢမ်လပ်း သီႇလပ်း ႁႃႈလပ်း တေႃႇပေႃးထိုင်လိူၼ် 12 လပ်း လိူၼ်လပ်းပီတင်းပီ လိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ တေၸႃႉပူၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇၼႄႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေးၼႄႇ တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၼႄႇ သိုဝ်ႉၶၢႆ ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇ ၽူဝ်ယႂ်ႇလူင်ၼႄႇ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ဝႃႈၸႃႉၸိူဝ်းၼႆႉ ပိူၼ်ႈလႄႇၶႃႈ ၼႂ်းလိူၼ်လပ်း ၶိူဝ်းတႆးႁဝ်း။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းၶႃႈ လိူၼ်လပ်းၼၼ်ႉ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ်တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇပိတ်ႉၸုပၢၼ်ႇ တႄႇဢဝ်ပိတ်ႉၸုပၢၼ်ႇ တေႃႇပေႃးဢၼႃႇၵၢတ်ႈမိူဝ်းၼႃႈ ဝၼ်းမိူဝ်ႈၼႆႉ ဝူင်ႈၼႆႉ လိူၼ်ၼႆႉ ပီၼႆႉ ၸၢတ်ႈၼႆႉ ႁဵတ်းဝႆႉထႃႈ ဝၼ်းတၢင်းၼႃႈ ဝူင်ႈတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈ ၸၢတ်ႈတၢင်းၼႃႈ ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ။ ၶိူဝ်းတႆးႁဝ်းၶႃႈ ထိုင်လိူၼ်လပ်းမႃး ပိူၼ်ႈလႄႇၵၼ်ၶတ်းသီသူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်းသေလႄႈ ၽွင်းယၢမ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃး ဝၼ်းပူၼ်ႉမႃး ၶိင်ႇၼႃႇလီႇ ၵွင်မွင်းယၢမ်း ဝၼ်းဝူင်ႈပူၼ်ႉမႃး တီႈႁဝ်းလႆႈၽိတ်ႈပိူင်ႈႁိူင်းၵိူင်းၵႂႃႇၵေႃႈယဝ်ႉ တီႈႁဝ်းလႆႈယူႇၵႂႃႇၵိၼ်ၵႂႃႇ ပႆယူႇၼႂ်းသဵၼ်ႈတၢင်း ၵႂႃႇတၢင်းလႂ်ပႆတၢင်းလႂ်ၵေႃႈယဝ်ႉ မွင်းပွၵ်ႈႁဝ်းၵႂႃႇၽႃႇတိူဝ်ႉ ႁူပ်ႉထူပ်းသႂ်ႇၺႃး ၸိူဝ်းၸႃႉပိူၼ်ႈပဵၼ်သြႃႇ သမ်ႉမႃးပွႆႇဢတၢတ်ႈသႂ်ႇၵၼ်ဝႃႈ ၵိၼ်လႃႇထႃႉပွင်ႁင်းၵၼ်ဝႃႈ ၵႂႃႇၸၢင်ႈႁင်းၵေႃႉၼၼ်ႉၵေႃႉၼႆႉ ႁဵတ်းဢမ်ႇလီတၢင်းႁင်းႁဝ်းဝႃႈ ၸႃႉၸိူဝ်းၼႆႉ ႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇၵူၼ်းၵေႃႉၼၼ်ႉ ပေႃးပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉယဝ်ႉၼႆၵေႃႈ ဢတၢတ်ႈဝႃႈ ဢၸုၼ်းဝႃႈ ၸႃႉၸိူဝ်းၼႆႉ မၼ်းတေမႃးထိုင်တူဝ်ႁဝ်းၼႆလႄႈ ၶိူဝ်းတႆးႁဝ်း ပေႃးထိုင်လိူၼ်လပ်းမႃး ပိူၼ်ႈထိုင်လႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် ပိူၼ်ႈလႄႇၵၼ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူဝ်းၵွႆႇတႆႈ။ ၺၢၼ်ႇပိင်ႇၺႃႇ ၺၢၼ်ႇၶွင်ၵူၼ်း လွၵ်းလၢႆးလွၵ်းလႅတ်းၶွင်ၵူၼ်း မၼ်းမီးလၢႆမဵဝ်း။ သြႃႇသမ်ႉမႃးၵေႃႈ မီးတင်းသၢႆလမ်လႄႈ သၢႆၽိူၵ်ႇသၢႆၶၢဝ် မွင်းၵေႃႉၵႂႃႇၺႃးသႂ်ႇသၢႆ သြႃႇသမ်ႉမႃး တီႈပိူၼ်ႈပဵၼ်သၢႆလမ် ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ပိူၼ်ႈၶႂ်ႈလႆႈႁဝ်း ပိူၼ်ႈႁဵတ်းဢတၢတ်ႈသႂ်ႇႁဝ်း ႁဵတ်းဢၸုၼ်းသႂ်ႇႁဝ်း ပိူၼ်ႈၶႂ်ႈၼႃႈႁိူၼ်းႁဝ်းတႅၵ်ႇယၢႆႈ ပိူၼ်ႈၶႂ်ႈၼႃႈၵၢၼ်ႁဝ်းယုင်ႈယၢပ်ႇ ပိူၼ်ႈၶႂ်ႈၼႃႈႁိူၼ်းႁဝ်းၽူဝ်မေးပႅတ်ႈၵၼ် ပိူၼ်ႈၶႂ်ႈၶိူဝ်းပေႃႈၶိူဝ်းမႄႈႁဝ်းလူႉႁၢႆတၢႆပႅတ်ႈၵၼ် လူႉသုမ်း တူၵ်းတၢင်းယၢပ်ႇၵိၼ်း ၼႂ်းမိူင်းၶူင်းၵၢင်မၼ်းၵေႃႈ တိုၵ်ႉမီးယူႇ ဢမ်ႇၸႂ်ႈဝႃႈဢမ်ႇမီးဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈၵိူတ်ႇမႃးၼၼ်ႉ ပိူၼ်ႈဢဵၼ်းဢၢၼ်းတီႈတေ ၵဵဝ်ႇလူၺ်ႈ တႃႇတီႈတေၼပ်ႉယမ်ပုတ်ႉထသႃႇသၼႃႇ ဢမ်ႇၼပ်ႉယမ်ၵူဝ်းၵွႆႇတေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃးသေလႄႈ ဢီႈသင်ပေႃးဢမ်ႇထုၵ်ႇမေႃပေႃးၵႂၢမ်း ဢမ်ႇထုၵ်ႇႁူမႅၼ်ႈၸႂ် ပိူၼ်ႈၵေႃႈတေၸႂ်ႉပိင်ႇၺႃႇၺၢၼ်ႇႁဵတ်းႁၢင်ႈ ၵေႃႉတီႈပိူၼ်ႈၵျိူၵ်ႈတင်းသဵင်ႈၼၼ်ႉၶႃႈယဝ်ႉ။ ပၼ်ပေႃးၸိူဝ်းၸႃႉပိုတ်ႇၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇ ဝူတ်ႈၵၢမ်ႇဢူၼ်ပိူဝ်ႉ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ယႃႇပေလႆႈၶၢတ်ႈလႆႈၸႃႉ တႃႇတီႈတေလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ယူႇၸွမ်းဝၢၼ်ႈမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေႁဵတ်းတေႃႇၵေႃႇမၼ်ႇသၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်တၢင်းၽူဝ်တၢင်းမေး ၼႃႈႁိူၼ်းတႃယေး တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇ ၸွၼ်ၵိၼ်ၸွၼ်ယူႇ ၼႂ်းပၢၼ်ပဵၼ်ၵူၼ်း တေပဵၼ်ၽွၼ်း ပုၼ်ႈၽွၼ်းလီၼႃႇတႃႇႁဝ်းၶႃႈ ၶူႈၶူၼ်ႉဝူၼ်ႉလႆႈဝႃႈ ပိတ်ႉၸုပၼ်ႇ တေလႆႈၵီႈလိတ်ႈၵႄႈၶႆၼင်ႇႁိုဝ် ဢၼႃႇၵၢတ်ႈမိူဝ်းၼႃႈၼင်ႇႁိုဝ် ႁဝ်းၶႃႈတေႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး ပၢၼ်ပဵၼ်ၵူၼ်းတၢင်းၵျၢင်ႉလီၵမ်လီ ၵၢၼ်ၼပ်ႉယမ်ၵူဝ်းၵွႆႇ သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီၼႃႇတႃႇႁဝ်းၶႃႈ ၸိူဝ်းၸႃႉၼပ်ႉယမ်ပုတ်ႉထသႃႇသၼႃႇ။ ပုတ်ႉထသႃႇသၼႃႇဢၼ်ဝႃႈၼၼ်ႉ မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵဵဝ်ႇၸႃးၶွင်ၵူၼ်းၼႂ်းမိူင်းၶူင်းၵၢင်လေႃးၵ သႃႇသၼႃႇတေလီတေၵျႃႉ သႃႇသၼႃႇၵေႃႈ လူဝ်ႇမီးၵိရိယႃႇတၢင်းပဵၼ်ၵူၼ်း။ ၵၢၼ်ၼပ်ႉယမ်ၵူဝ်းၵွႆႇၵေႃႈ ပဵၼ်ၵိရိယႃႇပုၼ်ႈၼိုင်ႈ တႃႇတီႈတေႁဵတ်းႁႂ်ႈသႃႇသၼႃႇၼၼ်ႉ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း ၸိူဝ်းၸႃႉယူႇယၢၼ်ၵႆ ဢမ်ႇပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ်ၸဵင်လပ်းၼႆႉၵေႃႈ ၼႅတ်ႈၵႂႃႇပုၵ်ႉၸေႃႇၵၼ်မႃးဝႆႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ ဝၼ်းတၼင်းလႃႇ ဝၼ်းၸၼ် တီႈ 30 တီႈငဝ်ႈၶဝ်ႈၼႂ်းလိူၼ်ၵမ်မႂ်ႇ 1 ၶမ်ႈၼၼ်ႉ ဢၼ်ၼၼ်ႉတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေပွင်လေႃးၵၼ်ၵေႃႈ ၶႅမ်ႉလီၼႃႇ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်းၼႆႉ ပဵၼ်လုၵ်ႈၵေႃႉပေႃႈၵေႃႉမႄႈၶႃႈ။ ဢၵျၢင်ႉပႅၵ်ႇပိူင်ႈၵၼ်ၶႃႈ၊ တၢင်းပဵၼ်ယူႇမႃးၵေႃႈ ပႅၵ်ႇပိူင်ႈၵၼ်ၶႃႈ၊ တၢင်းမီးတၢင်းၽၢၼ်ၵေႃႈ ပႅၵ်ႇပိူင်ႈၵၼ်ၶႃႈ။ ၵူၼ်းသွင်ၵေႃႉ ၽိူဝ်ႇၽိူဝ်ႇတေၵႂႃႇၸွမ်းၵၼ်ပႆသဵၼ်ႈတၢင်းလဵဝ်ၵၼ်လႆႈ မၼ်းဢမ်ႇၸႂ်ႈငၢႆႈငၢႆႈ။ ပေႃးၸိူင်ႉၼင်ႇၼၼ် ဝၼ်းတီႈတႆႈဢဝ်ၶိုၼ်း ထိုင်ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၵူဝ်းၵွႆႇတႆႈ တႅမ်ႈၼႃႈမႃးၸိုဝ်ႈသဵင် တင်းၽူဝ်တင်းမေး ႁူမ်ႈႁွမ်းပွင်ၵၼ်သေလႄႈ ႁဝ်းၶႃႈလႆႈၸႂ်ႉၶီႈၽိုင်ႈ ပီႈၼွင်ႉႁဝ်းၶႃႈ။ ၶီႈၽိုင်ႈ ၽိုင်ႈၼၼ်ႉ မၼ်းမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ထိုင်လႄႈ ၶီႈၽိုင်ႈမႃးႁႂ်ႈၵူဝ်းၵွႆႇ မိူၼ်ၼင်ႇၵူၼ်းၵေႃႉလႆႈၵူဝ်းၵွႆႇ ၼင်ႇႁိုဝ်တၢင်းၽူဝ်တၢင်းမေး တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်။ ဢမ်ႇၸႂ်ႈဝႃႈ ၽူဝ်တေၵိၼ်ၸဵမ်း မေးတေၵိၼ်ၸၢင်၊ ၽူဝ်တေၵိၼ်ၽဵတ်း မေးတေၵိၼ်ၸၢင် ဢမ်ႇၸႂ်ႈၶႃႈ။ ၵမ်းၽူဝ်တေဝႃႈၸီႇ မေးတေဝႃႈၽဝ် ၸႃႉၸိူဝ်းၼႆႉ မၼ်းဢမ်ႇၵႂႃႇသဵၼ်ႈတၢင်းလဵဝ်ၵၼ်လႆႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉတႆးၼႃႈႁိူၼ်းလႂ် လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈယဝ်ႉ တၢင်းၽူဝ်တၢင်းမေး ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ယူႇပႃႈတႂ်ႈရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢမ်ႇၽိတ်းပရႃးတြႃးသင်ႇၶႃႇ ပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ဢမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်းၵေႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင်သေလႄႈ ၼႂ်းမိူင်းၶူင်းၵၢင် ၵႂႃႇတၢင်းလႂ်ပႆတၢင်းလႂ် ၸေႉၸုင်ႇတဵမ်ထူၼ်ႈ တၢင်းယူႇလီမၢၵ်ႈမီး ၸေႇတၼႃႇပဵၼ်ၼင်ႇၼႆဢေႃႈ။ ထိုင်လႆႈႁႂ်ႈပီႈၼွင်ႉတႆး လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇၵၼ်။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ။ ပေႃးႁဝ်းဢဵၼ်ဢၢၼ်းဝႃႈ ၵဝ်ၵိူတ်ႇပဵၼ်ၵူၼ်းၼေႃႈ၊ ၵဝ်ပဵၼ်ၵူၼ်းၸၢႆးၼေႃႈ၊ ၵဝ်ပဵၼ်ၼၢင်းယိင်းၼေႃႈ၊ ၵဝ်မီးၽူဝ်ယဝ်ႉ ၵဝ်မီးမေးယဝ်ႉ ၼင်ႇႁိုဝ်တေမီးတၢင်းမၼ်ႈၵိုမ်းၵႂႃႇၼႃႈ ၶတ်းၸႂ်ၵဵဝ်ႇၸႃးၵႂႃႇ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း လူႉႁၢႆတၢႆပႅတ်ႈ ၸဵမ်မိူဝ်ႈၵေႃႉလဵၵ်ႉ ၸဵမ်လဵၵ်ႉၸဵမ်လႅင် ပေႃးၵဝ်တိုၵ်ႉတေမႃးဢဝ်မေးဢဝ်ပႅတ်ႈ ဢဝ်ပႅတ်ႈ ဢဝ်ၽူဝ်ဢဝ်ပႅတ်ႈ ဢဝ်ပႅတ်ႈ ပွႆႇလုၵ်ႈၵဝ်ပႅတ်ႈ ဝၢၵ်ႇပႅတ်ႈဝိူဝ် မိူၼ်ၼင်ႇမီးပေႃႈမီးမႄႈ ၸႃႉၸိူဝ်းၼႆႉ ပေႃးႁဝ်းၶုၵ်းၶူၼ်ႉဝူၼ်ႉလႆႈၼႆၵေႃႈ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ပဵၼ်သဵၼ်ႈတၢင်းထႅင်ႈသဵၼ်ႈၼိုင်ႈ တႃႇပီႈၼွင်ႉတႆး တေလႆႈၸွမ်းပႆၵၼ်ၵႂႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ၵူၺ်းၼႃႇဝႃႈ မွင်ၵေႃႉ ၸိူဝ်းၸႃႉဢဵၼ်ဢၢၼ်းတေယူႇၸိူဝ်းလိူဝ်ၸႃးလႃႈ ဢမ်ႇႁူႉၵႃႈၶၼ်တၢၼ်းပဵၼ်ၵူၼ်း ၵူၺ်းၼႃႇ မၼ်းၵေႃႈပဵၼ်ၵူၼ်းၵမ်ႇဢေႇၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မၼ်းၵေႃႈ ၼႂ်းႁူဝ်ပၢၵ်ႇၵေႃႈဢမ်ႇထိုင် 10 ၵမ်ႈၼမ်ၼမ်တႄႉ 80-90 ၼႂ်းႁူဝ်ပၢၵ်ႇ ပီႈၼွင်ႉတႆးႁဝ်း မီးတၢင်းၵျၢမ်ႇမႃႇၶတ်းၸႂ်သေလႄႈ ၶတ်းၸႂ်တႃႇတီႈတေလႆႈၵီႈလိတ်ႈၵႄႈၶႆမူၼ်ႉမႄး ၼႂ်းပၢၼ်ၵူၼ်းၵၼ် ထိုင်လႆႈသေႃႇသူၼ်း ၽိုၼ်ၽၢဝ်ႇ မွၵ်ႇလၢတ်ႈပၼ်ပီႈၼွင်ႉတႆး ႁႂ်ႈမီးတၢင်းႁတ်းႁၢၼ် လွင်ႈပွင်ၵၢၼ် ၵၢၼ်လီၵုသူဝ်ႇသေလႄႈ ပၢၼ်ပဵၼ်ၵူၼ်းႁဝ်းၶႃႈ ဢၼ်လႂ်တၢၼ်ႇလီလိူၵ်ႈ ဢၼ်လႂ်ဢမ်ႇတၢၼ်ႇလီဢဝ် ၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၼွင်ႇတႃႉမႆႈၸႂ်ၸွမ်းၵေႃႈ ၵေႃႉၵိူတ်ႇပီမႃဢေႃႈ၊ ၵေႃႉၵိူတ်ႇပီၼၵႃးငူးယႂ်ႇ၊ ၵေႃႉၵိူတ်ႇပီဝူဝ်း၊ ၵေႃႉၵိူတ်ႇပီပႄႉ၊ ပေႃးပဵၼ်လုၵ်ႈဝၼ်းၵေႃႈ လုၵ်ႈဝၼ်းသွၵ်ႈၵျႃႉ၊ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24-25 ၸႃႉၸိူဝ်းၼႆႉ၊ ၽူႈမီးၼမ်ႉၵၢမ်ႇဢူၼ်ပိူဝ်ႉ ၸႃႉၸိူဝ်းၼႆႉ၊ ၽူႈတေတႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တီႈမၼ်းတေမႃးထိုင်တူဝ်ၶိင်း တင်းယိင်းလႄႈၸၢႆး တီႈတေမႃးထိုင်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးႁဝ်း ဢလူဝ်းလူဝ်း တႆႈၵႅတ်ႇၶႄဝႆႉပႅတ်ႈပၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ၼႆႉၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈတီႈၼႃႈၵၢၼ်ၼႃႈငၢၼ်း ဢုတ်ႉၸႃႇပိတ်ႉၸေး ၼႃႈႁိူၼ်းတႃယေးႁဝ်း မၼ်းတေပဵၼ်ပုၼ်ႈၽွၼ်းလီၼႃႇ။ ဢမ်ႇၸႂ်ႈလႄႈဝႃႈ မိူဝ်ႈလႂ်ဝူဝ်းဢမ်ႇပႆႇႁၢႆ ဢမ်ႇပႆႇလွမ်ႉၶွၵ်ႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ၸိူဝ်းၸႃႉဝူဝ်းႁၢႆယဝ်ႉၼႆၵေႃႈ ယႃႇပေလိုမ်းၶႃႈ ႁႂ်ႈမီးၶွၵ်ႈလွမ်ႉၶွၵ်ႈပၼ်ၼိတ်ႉၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ပေႃးဢမ်ႇပႆႇတူၵ်းတၢင်းလူႉတၢင်းသုမ်း တၢင်းယၢပ်ႇၵိၼ်းၵေႃႈ ဢမ်ႇႁၼ်ၵုင်ႇၵူၼ်းမုၼ်ငဝ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ပေႃးပိူၼ်ႈပႆႇလႆႈႁၼ်ၵေႃႈ ၼမ်ႉတႃမၼ်းၵေႃႈဢမ်ႇပႆႇယွႆႉ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ တႃႇဝုၼ်ႇပုၼ်ႈၽွၼ်းႁဝ်း တေလႆႈပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇႁဝ်းတေလႆႈတူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း တေဢဝ်လိူၼ်ႁူၺ်ႇတီႈၼိုင်ႈ ပီႈၼွင်ႉထႆးဢင်းၵိတ်ႉလႄႈၵလႃး တေႃႇပေႃးၵႂႃႇႁွတ်ႈၽႅဝ်ထိုင်လိူၼ် 12 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီတေမႃးၼႆႉ ၶိုင်ပွင်ထတ်းသၢင်ဢွၵ်ႇမႃးပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး ၵျွင်းဝတ်ႉၽြႃးသိင် မီးယဝ်ႉ ၸေႇၸုင်ႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ပဵၼ်ၸဝ်ႈၶွင်ပပ်ႉလႆႈယဝ်ႉ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ။ တႃႇတေၽုၵ်ႇတေသွမ်ႈ ဝၼ်းလႂ်လီ ဝၼ်းလႂ်ဢမ်ႇလီ ဝၼ်းလႂ်ၽုၵ်ႇသွမ်ႈ ဢဝ်ႁၢင်ႈလီ ဢဝ်ႁၵ်း ဢဝ်ႁူၺ်ႇ ဢဝ်လမ်း ဢဝ်တူၼ်ႈ ဢဝ်ယွတ်ႈ ဢဝ်ဝႂ် ဝၼ်းလႂ်လီ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တင်းသဵင်ႈၶႃႈ တင်းလိၵ်ႈတႆးလႄႈလိၵ်ႈထႆး ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်းဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၸႃႉၸိူဝ်းၼႆႉ မႃးၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပူႇၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်းဢေႃႈ တၢင်းလွႆတဝ်ႇတၢင်းႁွတ်ႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇပူႇၸေႃႇလႆႈတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းဢေႃႈ မႃးတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်းၼၼ်ႉၶႃႈ။ ယဝ်ႉၵေႃႈ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယူင်ႇၵေႃႈလႆႈၶႃႈ။ ဢမ်ႇၼၼ် ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းဢေႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈဢေႃႈၼေႃႈ ၵႂႃႇပူႇၸေႃႇလႆႈတီႈႁိူၼ်း ပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇမိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႄႇ ၶဝ်ပဵၼ်ၵူၼ်းလုၵ်ႈဝၼ်းဢီႈသင် ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၽႂ်မီးတၢင်းၵျၢင်ႉလီၵမ်လီ ၼပ်ႉယမ်လွင်ႈသီ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇတႃး သီႁိူၼ်းသီယေးဝႃႈ တႃႇတီႈတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်းပိတ်ႉၸေးဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၵူၼ်း ဝၼ်းတၼင်းၼူၺ်ႇဝၼ်းတိတ်ႉၼႆႉ ပိူၼ်ႈလႄႉၵၼ်ငိူင်ႉဝႄႈသီ သွမ်ႈထဝ်ႈသွမ်ႈၼုမ်ႇဢေႃႈ။ ၵူၺ်းၼႃႇ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလႅင်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼင်ႇႁိုဝ်တေ ပိူၼ်ႈႁွင်ႉဝႃႈ ႁွမ်သိမ်းငိုၼ်းၶမ်း ၼမ်လိူင်ႇလၢႆ။ ပေႃးပဵၼ် ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း လႄႈၵၼ် သုင်ႇသွင်ႇ ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် သီလႅင်ထဝ်ႈ သီလႅင်ၼုမ်ႇ ဢလူဝ်ႇလူဝ်ႇ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးလွင်ႈမဵတ်ႉတႃႇတြႃး ယူႇလူၺ်ႈၵၼ် လႄႈၵၼ် သုင်ႇသွင်ႇ ၸႂ်ႉသီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ ယဝ်ႉၵေႃႈ သီၶမ်းၶႃႈ။ ပေႃးပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆး တဵၼ်းၼၢင်းၽိူၵ်ႇဢၢင်ႇ ၶၢဝ်ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆး ပၢၼ်ၵဝ်ႇလႆႈ တီႈၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၸပ်းတၢင်းလူင် ၵဵင်းလၢဝ်မႄႈတႅင်ၼႆႉ ၵမ်းလဵဝ်ၶႃႈ တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ဢေႃႈ ပဵၼ်ၸဝ်ႈၶွင်ပပ်ႉ ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၵဝ်တူၺ်းယၢမ်းမၼ်းၼႆႉ ႁၢင်ႈၶႂ်ႈပဵၼ်ယၢမ်းပဝ်ႇလႄႈ ပႆႇၸိုဝ်ႈႁႄႉ ၶႂ်ႈပဵၼ်ယၢမ်းၶႂ်ႈၶိူဝ်း ပိူၼ်ႈဝႃႈ ၵမ်းလႆႈမိူဝ်း ပိူၼ်ႈဝႃႈၼၼ် ၵေႃႈလႆႈၵႂႃႇႁႃ ယိုဝ်းမူယိုဝ်းၽၢၼ်းႁႂ်ႈမၼ်းၼႆႉ ၼင်ႇႁိုဝ်ၵဝ်ပေႃးတေလႆႈမူလႆႈၽၢၼ်းၼၼ်ႉ ၵေႃႈလႆႈပွတ်းၵွင်ႈၵဝ်ၼႆႉ လီလီငၢမ်းငၢမ်းၵႂႃႇ။ ဢၵျူဝ်းယၢမ်းတေႃႇမၼ်းမႃး သတ်းၵူဝ်မၼ်းဝႆႉလူင်ၼႆႉ။ ၼႄႇ ယႃႇၼၼ်ႉၼႃႇ ၼႄႇ မိူၼ်ၼႆႉ ႁဝ်းမႄးၵွင်ႈႁဝ်း သူၶဝ် ႁဝ်းတေဢဝ်ၶိင်းၶူဝ်လူင်ၸုမ်းၵွင်ႈႁဝ်း တေႃႈလဵဝ်ၼႆႉ။ ဢူဝ်ႈ သူတေၵႂႃႇလႄႇၼႂ်းထိူၼ်ႇၼႆႉၵႂႃႇ။ ဢိူဝ်ႈ ႁႃႉ ၵႂႃႇယိပ်းၽၢၼ်းၼႆႉသူၵေႃႈ။ လႄႈ မိူဝ်ႈၼႆႉတႄႉ သူဢမ်ႇလူဝ်ႇၵႂႃႇယဝ်ႉ။ မိူဝ်ႈၼႆႉ ႁၢင်ႈႁူဝ်ႁဝ်းၶႆႈဝႆႉဢႃႈ သူၶႂ်ႈႁူႉၵေႃႈ ဢဝ်ၵူၼ်းႁူဝ်ၵႂႃႇလူႇတီႈၶိင်းယႅတ်ႉသႄႉၼၼ်ႉၼႃႇ တီႈၸဝ်ႈယႅတ်ႉသႄႉၼၼ်ႉၼႃႇ။ ဢၢႆႈ သူၵေႃႈလႆႈ မဵဝ်းၵႂႃႇတီႈၸဝ်ႈယႅတ်ႉသႄႉဝႃႈ ၵေႃႈတေဢမ်ႇယၢမ်ႈၵႂႃႇပွၵ်ႈၼၼ်ႉၼႃႇ။ ဢမ်ႇယၢမ်ႈၵႂႃႇၵေႃႈၵႂႃႇ ဢိူဝ်ႈ ၶိင်းၼႆႉၵေႃႈ။ မူႇတေၵႂႃႇဝႃႈ ႁိုဝ်ဝႃႈႁႆလႄႈ မူႇမေႃႈ။ ပေႃးသူၵႂႃႇၼႆ ၵႂႃႇၶၢမ်ႇသိၼ်ႁႃႈႁႂ်ႈ ဢိူဝ်ႈ။ ဢိူဝ်ႈ တေလႃႈ ၶၢမ်ႇသိၼ်ႁႃႈၵႂႃႇ ၵေႃႈတေယၢမ်ႈၶၢမ်ႇၼႆ ပွၵ်ႈတေဝႃႈႁိုဝ်လႃႇ ၼႆၼႆႉ။ ဢိူဝ်ႈ ပေႃးၸဝ်ႈယႅတ်ႉသႄႉၶႃႈ ပၼ်ၼႆဝႃႈ သမ်ႉတိတ်းတိတ်း ဢိူဝ်ႈ သူၵေႃႈ။ ၶိုၵ်ႉဝႃႈၶိုၵ်ႉဢႃႈ။ မိူဝ်ႈၼႆႉ ၵဝ်ငိၼ်းၶၢဝ်ႇဝႃႈ ၽၢၼ်းမႃးတဝ်ႁႆႈႁဝ်းၼၼ်ႉၼႃႇ သူၵေႃႈၼႆႉ ၽႆးၵိၼ်ပေႃးမိူဝ်ႈလူင်းၵႂႃႇဝႃႈၼႆ။ ဢိူဝ်ႈ သူၵႂႃႇတီႈၵျွင်းၼႆႉႁေၵွၼ်ႇၼႃႇ။ ဢိူဝ်ႈ ပေႃးၼႆၵေႃႈ ၵႂႃႇတီႈလႃႈလီၵႂႃႇၵီႈ ပႆႁဵၼ်းၵႂႃႇ ပေႃးၼႆၵေႃႈၼေႃႈ။ မီးလႃႇ ၶူးသူ။ ဢိူဝ်ႈ ၼၼ်ႉၼႃႇ ဢဝ်ၵႂႃႇလႄႈ။ ဢိူဝ်ႈ မႃး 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 ၵႂႃႇတီႈၵႂႃႇ ပေႃးၼႆၼႃႇ။ ဢိူဝ်ႈ ၵႂႃႇလႃႈ။ ၵႂႃႇလႃႈ သူၼႃႇ။ ႁိူၺ်း ယႃႇသေႇ။ ႁဵတ်းသင် ႁဵတ်းသင် တၵႃႇလူင်။ ၵဝ်မႃးပၼ်ၶူဝ်းလူႇမႂ်းၼႆ။ ဢေႃႈ ပဵၼ်သင်ဝႃႈၼၼ်ၼႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ ပဵၼ်သင်ဝႃႈၸိူင်ႉၼၼ်လႃႇ တၵႃႇလူင် ပိူၼ်ႈဝႃႈၸိူင်ႉၼၼ်။ သင်ၼႃႇ ၸိုင်ၸၢင်ႈယိင်ႈၸွမ်းၵေႃႈ တိတိၵႃႈ တၵႃႇၼႆႉ ႁဵတ်းသင်ဢႃႈ ဢမ်ႇႁူႉသိၼ်ႁူႉထမ်း ဢမ်ႇႁူႉၽြႃးတြႃး ဢမ်ႇႁူႉသင်ဢႃႈၼႆ။ ႁဵတ်းသင်ယိင်ႈၸွမ်းၵဝ်တိတိၵႃႈ တၵႃႇၼႆႉ ဢမ်ႇႁူႉသိၼ်ႁူႉထမ်းဢႃႈ တၵႃႇၼႆႉ ၸိုင်ယိင်ႈၸွမ်းၵဝ်တိတိၵႃႈ တၵႃႇၼႆႉ။ ၶိုဝ်းဝႃႈ ၶိုဝ်းဝႃႈ တၵႃႇၼႆႉၼေႃႈ။ ယႃႇပေယိင်ႈၸွမ်းၵဝ်တိတိလႃႈ။ ယႃႇပေယိင်ႈၸွမ်းၵဝ်တိတိလႃႈ။ ယဝ်ႉ ပၵ်းထႅင်ႈတိတိ ယဝ်ႉ ၵမ်းၼႆႉ တေၵွင်ႈဢၼ်ၼႆႉ ၵမ်းၼႆႉ တေၵွင်ႈဢၼ်ၼႆႉ ၼၼ်ႉ တေၵေႃႈတေတူၵ်းဢႃႈ။ ဢိူဝ်ႈ မၼ်းၼၼ်ႉ တေၵေႃႈတေတူၵ်းဢႃႈ။ ဝႃႈလႄႈလႄႈ သိၼ်ႁႃႈသိၼ်ပဝ်ႇ ယႃႇပေၼႆဢႃႈ တူၺ်း။ ၵေႃႈလၢတ်ႈမႄႈ ယႃႇယိင်ႈၵေႃႈလေႃႇသမ်ႉ။ ၵေႃႈလၢတ်ႈမႄႈ ယႃႇယိင်ႈၵေႃႈလေႃႇသမ်ႉ။ ၵေႃႈမႃး ၵေႃႈတေၸႂ်လမ်ဢႃႈ ၵေႃႈမႃး။ ၵေႃႈမႃး ၵေႃႈတေၸႂ်လမ်ဢႃႈ ၵေႃႈမႃး။ ၵေႃႈတေၺႃးယဝ်ႉၶႃႈ ၵေႃႈတေၺႃးယဝ်ႉၶႃႈ။ လေႃးၵမ်းၵေႃႈ တၼ်းမၢၵ်ႇၼမ်ႉၵေႃႈ ႁူင်ႈယဝ်ႉ ပေႃးၵေႃႈတူဝ်ထဝ်ႈ။ ၵေႃႈမႃး မၢၵ်ႇၼမ်ႉၵေႃႈ တေႁူင်ႈ ပေႃးတူဝ်ထဝ်ႈၵေႃႈမႃးၼႆ။ ၶိုၵ်ႉၵႂႃႇ ၶိုၵ်ႉၵႂႃႇၼေႃႈ။ ၶိုၵ်ႉၵႂႃႇ ၶိုၵ်ႉၵႂႃႇၼေႃႈ။ ယႃႇပေယိင်ႈၸွမ်းၵေႃႈလေႃႇ တၵႃႇ။ ယႃႇပေယိင်ႈၸွမ်းၵေႃႈလေႃႇ တၵႃႇ။ တၵႃႇ ၼင်ႈႁႂ်ႈၵၼ်လူး။ တၵႃႇ ၼင်ႈႁႂ်ႈလူး။ ၶႃႈ သမ်ႉၸႂ်ႈၵဝ်ၼင်ႈၸွမ်း ၵဝ်ဝႃႈၸိူင်ႉႁိုဝ် မၼ်းၵေႃႈဝႃႈၸိူင်ႉၼၼ် ၸွမ်းမႃးတိၵ်းတိၵ်းလူး ၵဝ်ၸၢင်ႈလၢတ်ႈမႃး။ ပေႃးယၢပ်ႇၼႆၵေႃႈ ၵဝ်ၸၢင်ႈယိူင်ႈၸွမ်းတိၵ်းတိၵ်းၵေႃႈမႃး။ ပေႃးဝႃႈ တၵႃႇယႃႇယိူင်ႈၸွမ်းၵဝ် ပေႃးၵဝ်ၸႂ်ႉယိူင်ႈ ပေႃးၸႂ်ႉလၢတ်ႈ တၵႃႇၸွင်ႇလၢတ်ႈၸွမ်းၵွၼ်ႇၼႃႇ။ ပေႃးဝႃႈ သိၼ်ၵေႃႈ ႁႃမႃး ယႃႇပေၼၼ်ဢဝ်လူး။ ၵေႃႈလႆႈၶျႃႉမၼ်းတၵႃႇလႄႈ ပေႃးၵဝ်ဝႃႈ ဝႃႈလႆႈၼႆ တၵႃႇၸွင်ႇတေလႆႈဝႃႈၼႃႇ၊ ပေႃးၵဝ်ဝႃႈ ယႃႇပေၽုမ်ႇဝႃႈၼႆ တၵႃႇဢမ်ႇဝႃႈ။ ပဵၼ်သင်။ ဝႃႈၼႆတႄႉ။ ဝႃႈၼႆတႄႉ။ ယႃႇတမ်းလူး။ ဢဝ်ပႆလူးဝႃႈ။ ယႃႇၽုမ်ႇဝႃႈလူး။ ၵဝ်မူတ်း ပေႃးၵဝ်ဝႃႈလႆႈၼႆ ၸွင်ႇဝႃႈၵႂႃႇ။ လႄႈ။ ၵဝ်ပေႃးၶႂ်ႈယွင်ႇၸွမ်းမေႃးတၵႃႇၼႆ ၵဝ်မေႃးယႃႇၽုမ်ႇဝႃႈၼႃႇ။ မၼ်းလႆႈဝႃႈ မၼ်းလႆႈမေႃးတၵႃႇလႆႈဝႃႈ။ လႆႈဝႃႈ တႃႇၵေႃႈလႆႈဝႃႈ ၸွမ်းတိၵ်းတိၵ်း။ တၵႃႇလႆႈယိူင်ႈၸွမ်းၵေႃႈ ဢမ်ႇလႆႈသႂ်ႇ။ တေလႆႈဝႃႈလႄႈ။ ၵမ်းၼႆႉ ၶိုၵ်ႉတႄႉၵမ်းၼႆႉ လႆႈလၢတ်ႈထႅင်ႈၼႄႇ တၵႃႇၼႄႇ တၵႃႇ။ တေလႆႈဝႃႈၸွမ်းမႃးလႄႈ။ ၵမ်းၼႆႉ ၵေႃႈလႆႈလၢတ်ႈၼႄၵႂႃႇ။ တေလႆႈဝႃႈ တၵႃႇ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း တၵႃႇတေလႆႈဝႃႈၼႆၵူၺ်းၼႃႇ။ တေလႆႈဝႃႈလႄႈ။ ဝႃႈ ဝႃႈၵေႃႈ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း ဝႃႈၼေႃႈ။ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း။ ၼၼ်ႉလႄႈ ပၼ်လႆႈဝႃႈႁႃႉ။ ပၼ်ၼႆ မီးၼႆၵေႃႈၼေႃႈ။ ပၼ်ၼႆၵေႃႈလႆႈမိူဝ်းပၼ်ၼႆၼႃႇ။ မိူဝ်းလႄႈ ၶူဝ်းလူႇၼႆႉၵေႃႈ သီလၢႆ ပိူၼ်ႈၵေႃႈလႆႈၶိုၼ်းဢဝ်မိူဝ်း။ မိူဝ်းလႄႈ တၵႃႇၶႂ်ႈၶိုၼ်းဢဝ်မိူဝ်းၵေႃႈ ၼႂ်းသူမ်ႈၽၢၼ်ႇၵေႃႈ မီးၵေႃႈ ပၼ်မႃးၼႆၵေႃႈ သီလၢႆ သီလၢႆၵေႃႈ ၵေႃႈလႆႈမူၼ်ႉလဝ်ႈမူၼ်ႉယူႇမူၼ်ႉၼႆ။ ဝၼ်းၼႆႉၵေႃႈ လႆႈမိူဝ်းၼႃႇ ဝၼ်းၼႆႉၼႃႇ။ ယႃႇပေလိုမ်း ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း။ ဢိူဝ်ႈ ၼၼ်ႉၼႃႇ။ ဢေး မႄႈသူ။ ဢေး ၶိင်းၼၢႆး။ ဢလူဝ်း ၵဝ်ႁွင်ႉၼႆ မႃးၵႆႈသူၵုမ်ႇႁႅင်းၼႃႇ သူၵုမ်ႇႁၢင်ႈၶိူင်ႈဢိူဝ်ႈၼေႃႈ။ ႁၢင်ႈၶိူင်ႈလႃႇ သူၵေႃႈ ၵုမ်ႇႁဵတ်းၽၵ်းဢိူဝ်ႈ။ ဢဝ်လႄႈ ၵေႃႈ ၵႂႃႇတီႈသႄႉမႃးၼႆ သူၶဝ်ၼႆႉ။ ဝႃႈႁိုဝ်လႃႇ သူလႆႈမႃးႁိုဝ်။ ဢလူဝ်း သူယႃႇပေၸႂ်ႉၵႂႃႇထႅင်ႈ သိၼ်ႁႃႈ ပေႃးလႆႈၸိုဝ်ႈသိၼ်ႁႃႈ တေလူဝ်ႇတၢႆဝႆႉ သူၵေႃႈလႆႈမႃးသိၼ်လဵဝ်ဝႆႉ။ ၵေႃႈလႆႈမႃးသိၼ်လဵဝ်ဝႆႉ သူၶဝ်။ ၸၢင်ႈယၢပ်ႇသင် ႁႂ်ႈဝႃႈ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း၊ ပေႃးပိူၼ်ႈဢမ်ႇၸိုၵ်း ၵဝ်ဢမ်ႇၸိုၵ်း ႁႂ်ႈဝႃႈလႆႈလီလီၵႂႃႇ သူၶဝ်။ လႆႈၼႆၵေႃႈ ၼၼ်ႉၵေႃႈၼေႃႈ။ လႆႈၼႆၵေႃႈ သူ ၵႂႃႇၵွင်ႈဢဝ်မႃး သူၵေႃႈ လီထိုင်ၵၼ်မႃး။ ၵွင်ႈသူမီးတီႈလႂ်ၼၼ်ႉ။ ၼႆႉ ႁဝ်းၶႅပ်ႇပႆတၢင်းႁူဝ်ၼွၼ်းႁဝ်းၼႃႇ။ ဝၼ်းၼႆႉ လီၵႂႃႇမႃးၼႃႇ။ ၵႂႃႇမႃး။ ႁဝ်းၵႂႃႇမႃးၵွၼ်ႇ ဝၼ်းၼႆႉၵေႃႈ။ ဢလူဝ်း ဢၢႆႈတႃႉၵေႃႈ လီထိုင်ၼႃႇမေႃႈ ၼႃႇမေႃႈ။ ႁဵတ်းၸိူင်ႉၼႆၼႃႇၼႆႉ။ ႁဝ်းလႆႈယိုဝ်းသူတၢႆၼႃႇ။ ယိုဝ်းလႆႈၼႃႇၼႆႉ။ ၵမ်းတၢႆၸိူင်ႉၼၼ် ၸိူင်ႉၼၼ် ဝႃႈလႆႈ ႁဵတ်း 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 ၼႃႇ သူ ပိူၼ်ႈယွၵ်ႇၵၼ်သေ ၵေႃႈပေႃးမၢၵ်ႇၼၼ်ႉ လုတ်ႉမႃး ပိူၼ်ႈၵေႃႈ ပုပ်ႉၶဝ်ႈပူႇမူၵ်ႇၵွၼ်ႇၼႆ မႅၼ်ႈၸွႆႈလူင်းၵွၼ်ႇ သူၵေႃႈ ႁဵတ်း ႁဵတ်း ၼႃႇ သူၵေႃႈ ႁဵတ်း ႁဵတ်း။ ဢၼ်သူလႆႈဝႃႈ တူဝ်ၸဝ်ႈပိူၼ်ႈတၢႆဝၢင်း ၸဝ်ႈပိူၼ်ႈၸင်ႇလႆႈၸိူၵ်ႈႁိုဝ်လႃႇၶႃႈ။ မၼ်းၼႆႉၵေႃႈ ၸိူၵ်ႈလႃႇ သူၵေႃႈ။ တေႃႈႁဝ်းယိုဝ်းသူ ၸဝ်ႈသူၵေႃႈ ဢမ်ႇၸိူၵ်ႈႁိုဝ်။ ႁႃ တႄႉတႄႉမႃး ၵေႃႈယိုဝ်းပိူၼ်ႈတၢႆၵေႃႈ ပိူၼ်ႈဢမ်ႇၸိူၵ်ႈ၊ ပိူၼ်ႈမႃးယိုဝ်းၵဝ်တၢႆၵေႃႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ တႄႉတႄႉၼႆၼႆႉ ပေႃးပဵၼ်ၼၼ်တႄႉ ၵွင်ႈႁဝ်းသူႇဝုတ်ႉတူၵ်းၼႂ်းထၢင်ၶီႈႁဝ်းမႆႈလႆႈလႄႈၼႃႇ။ တေဢဝ်မိူဝ်ႈၼႆႉၵႂႃႇတႄႉ ႁဝ်းၵေႃႈလီထိုင်လီၶိူင်ႈ ႁဝ်းၵေႃႈဢဝ်တူဝ်ၸႂ်ပိူၼ်ႈတၢႆ ငိၼ်းႁိုဝ်ၼႃႇသူၼႃႇ။ ဢဝ်တူၵ်းၼႂ်းထၢင်ၶီႈႁဝ်းလႄႈ ၵွင်ႈၵေႃႈ တွင်းဢဝ် ႁဝ်းတေတွင်းဝႆႉလႄႈ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ႁႂ်ႈၼွၼ်းမႃးလႄႈသေ ၼွၼ်း။ ယိၼ်းၸူမ်းတႄႉတႄႉၶႃႈ ၵၼ်ႇတေႃးတေႃးတေႃႇ သြႃႇသမႃးၸဝ်ႈႁဝ်းၶႃႈ တင်းၵဵင်းတုင်ယႂ်ႇယႂ်ႇၼမ်ၼမ် ၵၼ်ႇတေႃးတေႃးတေႃႇ ပေႃႈထဝ်ႈတီႈယူႇတၢင်းမိူင်းၽၢင်ၶႃႈၼေႃႈ။ မိူဝ်ႈၽုၵ်ႈတေတွႆႇသၢႆမၢႆၽူင်း ပဵၼ်ပွၵ်ႈမိူဝ်းႁႃၶႃႈ။ ဢၼ်ၼႆႉၵေႃႈ ၼမ်ၵႂၢမ်းလေႃႇမုၼ်တူၼ်ၸႂ်ပၼ်ၵေႃႈ ဢၢႆႈသၢမ်လဝ်ႈ ၸၢႆးသၢမ်လဝ်ႈ လွင်ႈပျႃးၼႄၸၢတ်ႈသႅင်တႆးႁဝ်းၶႃႈ ယူႇၼႂ်း ၶေႃႈပိၺ်ႇၸသီႇလႁႃႈပႃး သိၼ်ၶေႃႈတီႈၼိုင်ႈ ပႃႇၼႃႇတိပႃႇတႃႇ။ ပႃႇၼႃႇတိပႃႇတႃႇၵေႃႈ ပွင်ႇဝႃႈႁင်ၶႃႈလႃႇ၊ ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ငိူင်ႉဝႄႈလႆႈ ဢမ်ႇႁႅမ်ဢမ်ႇငႅၼ်း ဢမ်ႇထုပ်ႉဢမ်ႇပေႃႉ ႁင်းၵူၼ်းလႄႈၵူၼ်းၼင်ႇၵၼ် ၼင်ႇပၢတ်ႈၼိုင်ႈၶႃႈ။ ၼင်ႇပၢတ်ႈသွင် ငိူင်ႉဝႄႈဢမ်ႇႁႅမ်သတ်းတိရိတ်ႉသၢၼ်ႇ မူမႃၵႃၵႆႇၵေႃႈယဝ်ႉ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ ၵူၼ်းၵေႃႉၼၼ်ႉ တၢင်းယူႇလီတေၼမ် တၢင်းၵျၢင်ႉတၢင်းၵမ်တေၸဵဝ်းမျၢတ်ႈ ယဝ်ႉၵေႃႈ လွင်ႈတၢင်းမိူၵ်ႈတၢင်းလိူင်ႇ တေၸဵဝ်းပႅတ်ႈလႆႈသေလႄႈ ၵူၼ်းၵေႃႉၼၼ်ႉ ဢႃႇယုဢသၢၵ်ႈၵေႃႈ တေယိုၼ်းယၢဝ်းၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထုင်ႉဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ တၢင်းပဵင်းလူင်ရၵ်ႉတႅင်ႇ မိူဝ်းတီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈသီၸွမ်ပိဝ်ထႆးၼၼ်ႉၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ တီႈသၼ်ယွမ်သၢမ်ပူး မိူဝ်းပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတၢင်းၵျၢင်ႉၵမ်ၼပ်ႉယမ်ၵူဝ်းၵွႆႇ လွင်ႈတႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ ဢမ်ႇဝႃႈပီႈၼွင်ႉၵူၼ်းထႆး ၵူၼ်းယူၼ်း ၵူၼ်းမိူင်း ၶႄႇ ၶၢင် ယၢင်း တႆး ပလွင် ပဢူဝ်းၵေႃႈယဝ်ႉ ၸိူဝ်းၸႃႉပိူၼ်ႈၼပ်ႉယမ်ပုတ်ႉထသႃႇသၼႃႇ လႆႈၵႂႃႇပုၵ်ႈၸေႃႇၵူဝ်းၵွႆႇမႃးတႆႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ် ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ၵမ်ႈၼမ်ၼမ် ပိူၼ်ႈလႄႉၵၼ်ၼပ်ႉယမ်ၵူဝ်းၵွႆႇ သၢႆၽိူၵ်ႇ သၢႆၶၢဝ် သၢႆမႁႃႇမႅတ်ႉတႃႇ တႃႇႁဝ်းၶႃႈတေလႆႈၵႄႈလိတ်ႈၵႄႈၶႆ မူၼ်ႉမႄးၼႂ်းပၢၼ်ပဵၼ်ၵူၼ်းသေလႄႈ တႃႇႁဝ်းၶႃႈတေဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၵၼ် သၢႆၽိူၵ်ႇ သၢႆၶၢဝ် သၢႆမႁႃႇမႅတ်ႉတႃႇ တႃႇၼပ်ႉယမ်ၵူဝ်းၵွႆႇယဝ်ႉ ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း တေႃႇလုၵ်ႈတေႃႇလၢင်း တေႃႇၼႃႈႁိူၼ်းတႃယေး တေႃႇတၢင်းမၢၵ်ႈမီးၸီးပွႆးယေး တေႃႇၼႃႈၵၢၼ်ႁဝ်း ပိတ်ႉၸုပၼ်ႇ ႁဝ်းၶႃႈလႆႈၵႄႈလိတ်ႈၵႄႈၶႆမိူဝ်းၼႃႈ ႁဝ်းၶႃႈၵေႃႈ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းၶႃႈႁဵတ်းဢၢင်ႈသၢင်ႈပွင်ဢဝ် လွင်ႈၵုသူဝ်ႇၽွၼ်းလီ ပဵၼ်သၢႆမႁႃႇမႅတ်ႉတႃႇ။ ၵူၺ်းၼႃႇဝႃႈ ပေႃးထႅင်ႈသဵၼ်ႈသၢႆမၢႆတၢင်းၼိုင်ႈ တေႁဵတ်းႁႂ်ႈပိူၼ်ႈၽိတ်းၵၼ် မေႃးမေးၵၼ် တႅၵ်ႇယၢႆႈယုင်ႈယၢႆႈ ၽူဝ်မေးပႅတ်ႈၵၼ်ၼႄႇ ၼင်ႇႁိုဝ်တေငိတ်ႉမၢပ်ႇမႂ်ဢဝ်ၵၼ်ၼႄႇ ၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၵၼ်ၼႄႇ ဝႆႉဝူတ်ႈဝႆႉၵၢမ်ႇႁင်းၵၼ်ယူႇတႃႇသေႇၼႄႇ မိူဝ်ႈလဵဝ်ၵဝ်ႁႅမ်လုၵ်ႈမႂ်း မိူဝ်းၼႃႈလုၵ်ႈမႂ်းၶိုၼ်းမႃးႁႅမ်လုၵ်ႈၵဝ်ထႅင်ႈ ပေႃးပဵၼ်ယူႇၼင်ႇၼၼ်ၵေႃႈ ပွင်ႇဝႃႈ ၼႂ်းဝတသင်ႇသရႃႇ တႃႇတီႈတေလႆႈလီသေဢွၼ်တွၼ်းသေၵဝ်ႇ မၼ်းမီးၼႆလႄႈ ၵမ်ႈၼမ်ၼမ် ပိူၼ်ႈထိုင်လႄႉၵၼ် ၼႂ်းသၢႆလမ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်းတၢင်းပဵၼ်ၵူၼ်းဝႃႈ ၵူၼ်းၼႆႉမီးၵႃႇယ ဝၸီႇ မၼေႃးၵမ်ႇ ပဵၼ်ၼင်ႇႁိုဝ် ပိူၼ်ႈၵေႃႈတိုၵ်ႉလႅၼ်ႈၵႂႃႇႁႃယူႇ ၸင်းၵေႃႉၼၼ်ႉ ၶႂ်ႈႁဵတ်းႁင်းၵေႃႉၼႆႉ ၵေႃႈတိုၵ်ႉမီးယူႇၶႃႈ။ ၵူၺ်းၼႃႇဝႃႈ ယႃႇပေလိုမ်းၶႃႈ တီႈႁဵတ်းႁင်းပိူၼ်ႈၼၼ်ႉ ဝၼ်းၼိုင်ႈမၼ်းၵေႃႈတိုၵ်ႉ တၵ်းတေလႆႈမႃး ပဵၼ်ႇပွၵ်ႈမႃးႁႃႁဝ်း ဢမ်ႇႁၢင်ႉဢဝ် ဢမ်ႇၸဵဝ်းၵေႃႈၼၢၼ်း မၼ်းၵေႃႈတၵ်းတေလႆႈပဵၼ်ႇပွၵ်ႈမႃးႁႃႁဝ်း ၵွပ်ႈပိူဝ်ႈဝႃႈ ႁဝ်းႁဵတ်းဢမ်ႇလီႁင်းပိူၼ်ႈ ဢဝ်တေႃးသ လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း ႁဝ်းဢမ်ႇလႆႈဢဝ်တၢင်းသတ်ႉထႃႇ ႁဝ်းဢမ်ႇလႆႈဢဝ်ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်း။ ၵူၺ်းၼႃႇဝႃႈ သၢႆမႁႃႇမႅတ်ႉတႃႇ သၢႆၽိူၵ်ႇသၢႆၶၢဝ်ၼႆႉ ႁဝ်းၶႃႈၸႂ်ႉပိင်ႇၺႃႇၺၢၼ်ႇ ႁဝ်းၶႃႈၸႂ်ႉတၢင်းသတ်ႉထႃႇ တီႈမီးၸေႇတၼႃႇၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်သေလႄႈ ဢွၼ်ႁူဝ်ထူဝ်းတၢင်း ၸင်ႇၵွႆႈလူင်းဢလၢင်း ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵွႆႇ တႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇသွင် တီႈတၢင်းပၼ်ႇမူၼ်းပုၼ်ႉၼေႃႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ သၢမ် ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင်ၶႃႈဢေႃႈ ပီႈၼွင်ႉတၢင်းမႄႈၸၼ်ၶႃႈ မႃးတီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ပုၵ်ႈၸေႃႇတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႄၸႃႉ ၸိူဝ်းၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်ၵူၼ်းလုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇလွင်ႈၼႃႈၵၢၼ်ဝႃႈ ၵႂႃႇလူင်းၼႃႈၵၢၼ်မႂ်ႇဝႃႈ ဢွၵ်ႇႁိူၼ်းၵႂႃႇ ၵႂႃႇၶၢႆၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ ၸႃႉၸိူဝ်းၼႆႉၼေႃႈ။ ပေႃးၺႃးဝၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းသီလႅင်ၶႃႈ။ လႄႉၵၼ်ၼုင်ႈၶူဝ်းလဵင်းသီပိူၵ်ႇမၢၵ်ႇၸွၵ်းၼႄႇ သီလိူင်ထဝ်ႈလိူင်ၼုမ်ႇၼႄႇ သီၶဵဝ်ၼႄႇ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇ ပိူၼ်ႈၵေႃႈႁဵတ်းၵႅင်ၼွၼ်းလူင်းတီႈၼွၼ်းႁေ ဢိတ်းၼိုင်ႈယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းတၼင်းလႃႇ ဝၼ်းၸၼ်ၶႃႈ ၶိူဝ်းတႆးႁဝ်းလဵင်ႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆ ၵွပ်ႈပိူဝ်ႈဝႃႈ ႁဝ်းယူႇၼႂ်းလူၵ်ႈၶွင်လေႃးၵီႇယႃႉ ပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းၶႃႈ ယူႇၼႂ်းဝတ်ႉတသင်ႇသရႃႇ ပၼ်ၵႂႃႇပၼ်မႃး ပၢၼ်ပဵၼ်ၵူၼ်းႁဝ်း တေဢမ်ႇလႆႈၸွၼ်ၵိၼ်ၸွၼ်ယူႇ ယူႇဝၢၼ်ႈလႂ်မိူင်းလႂ် မီးၵႃႈၶၼ်တၢၼ်ႇၽူဝ်း ႁဵတ်းတေႃႇၵေႃႇမၢၼ်ႇ သင်တၼ်းယၢၼ်ၶိုၼ်ႈ ၼင်ႇႁိုဝ်ႁဝ်းၶႃႈတေမီးတၢင်းၸိုၼ်ႈသႃႇ ၼင်ႇႁိုဝ်ႁဝ်းၶႃႈတေမီးတၢင်းသႃႇယႃႇသိူဝ်းၸႂ်မိူဝ်ႈလႂ် ၶမ်ႈၼႂ် တင်းၽူဝ်တင်းမေး တေလႆႈမီးဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵိုၼ်းၵႂႃႇၼႃႈ ၶိူဝ်းတႆး လႄႈၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပွင်ႇၸႂ်လီၶႃႈ လွႆဝႃးဝီး လွႆၸၢင်ႉ ပိူၼ်ႈမႃးပူႇၸေႃႇၵူဝ်းၵွႆႇတႆႈၵူႈလိူၼ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပူႇၸေႃႇတီႈၼၼ်ႈ တွင်ႈထၢမ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ယူႇၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼွင်ႉ တႃႇမႆႈၸႂ်ၸွမ်း ၸိူဝ်းၸႃႉဢဵၼ်းဢၼ်တီႈတေဢွၵ်ႇတႃႈပႆတၢင်းဝႃႈ ၸိူဝ်းၸႃႉဢဵၼ်းဢၼ်တီႈတေလႆႈၶီႇလူတ်ႉလႃးၵႃး ၶီႇပွၵ်ႈႁိူၼ်းပွၵ်ႈယေးဝႃႈ ၸႃႉၸိူဝ်းၼႆႉၼေႃႈ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈပၼ် ဢွၼ်တၢင်းလုၵ်ႈလၢင်းလုၵ်ႈလၢၼ် တေဢွၵ်ႇတႃႈပႆတၢင်းၼေႃႈ။ ယူႇမိူင်းၵွၵ်ႇ ၵုင်းထဵပ်ႈ တေမႃးၵဵင်းမႆႇ၊ ယူႇၵဵင်းမႆႇ တေမိူဝ်းမႄႈႁွင်ႈသွၼ်၊ ယူႇမႄႈႁွင်ႈသွၼ် တေမႃးၵဵင်းမႆႇ၊ ယူႇမႄႈသၢႆ တေၵႂႃႇမိူင်းၵွၵ်ႇ ၵုင်းထဵပ်ႈ ၸႃႉၸိူဝ်းၼႆႉ။ ပီႈၼွင်ႉတွင်ႇၵျီး တေမႃးလႄႇလၢင်းၶိူဝ်း လၢင်းၶိူဝ်းမိူင်းၼၢႆး တေၵႂႃႇတၢင်းတွင်ႇၵျီးဝႃႈ ၸႃႉၸိူဝ်းၼႆႉ။ လူဝ်ႇဢွၵ်ႇတႃႈပႆတၢင်း ၼႂ်းၽွင်းယၢမ်းပီမႂ်ႇ လႅၵ်ႈလၢႆႈပီသႃႇသၼႃႇ လႅၵ်ႈလၢႆႈပီဢင်းၵိတ်ႉၼႆႉၼႆၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆး တူဝ်ၽႂ်ၸႂ်မၼ်း တေမီးတၢင်းသတ်ႉထႃႇ တႃႇႁဝ်းတေလႆႈတႆႈၵႅတ်ႇၶႄႁႄႉၵင်ႈပၼ်ဢွၼ်တၢင်း။ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ တၼင်းလႃႇဝၼ်းၸၼ် တီႈ 23၊ ဢင်ႇၵႃႇဝၼ်းၵၢၼ်း တီႈ 24၊ ပုတ်ႉတႁူးဝၼ်းပုတ်ႉ တီႈ 25၊ သွၵ်ႉၵျႃႇ ဝၼ်းသုၵ်း တီႈ 27 ၸႃႉၸိူဝ်းၼႆႉ တႆႈၵႅတ်ႇၶႄပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်လုၵ်ႈလၢၼ်တေၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆ မႃးထိုင်ႁိူၼ်းထိုင်ယေး လႆႈၵိၼ်ၶဝ်ႈၵိၼ်ၼမ်ႉ လႆႈမူၼ်ႈလႆႈပျေႃႇ ၸွမ်းပေႃႈၸွမ်းမႄႈ ၸွမ်းပီႈၸွမ်းၼွင်ႉၵၼ်သေလႄႈ ပွၵ်ႈမိူဝ်းတီႈၼႃႈၵၢၼ်ၵေႃႈ လွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈလႆႈတႆႈၵၼ်ဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈလႆႈဝႃႈ ဝူဝ်းႁၢႆယဝ်ႉ ၸင်ႇၵွႆႈလွမ်ႉၶွၵ်ႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ဝူဝ်းယၢမ်းႁၢႆယဝ်ႉၵေႃႈ ယႃႇပေလိုမ်းၶႃႈ ၼႅတ်ႈႁဵတ်းၶွၵ်ႈဝႆႉ တႃႇႁဝ်းတေလႆႈမီးဝူဝ်းတူဝ်မႂ်ႇမႃးၶိုၼ်း ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၼႃႈႁိူၼ်းတႃယေးႁဝ်း တေဢမ်ႇလႆႈလူႉလႆႈသုမ်း တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈၵႂႃႇထႅင်ႈ ႁူဝ်တေဢမ်ႇလႆႈႁိူတ်ႇ ႁၢင်တေဢမ်ႇလႆႈႁႅင်ႈ မဵတ်ႉတႃႇမင်ႇၵလႃႇ ႁႂ်ႈထၢပ်ႇထႅင်ႈပၼ် တၢင်းတီႈၵျၢင်ႉလီၵမ်လီ ၶွင်ၶိူဝ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၵူဝ်းၵႆႇ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းယိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ ဢၼ်ၼႆႉတၢင်းမိူင်းတႆးၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 23 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ်ၸဵင်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၽုၵ်ႈတေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝႆႈၽြႃး ႁပ်ႉၶၢမ်ႇတူင်ႉသုင်းသွင်ႇထၢပ်ႈ ထႅင်ႈပိၼ်ႇၸသီႇလႁႃႈပႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ပႂ်ႉထႃႈထွမ်ႇယိၼ်း ၵျၢင်ႉလီၵမ်လီသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၵျၢင်ႉလီၵမ်လီၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ပဵၼ်ပီပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်းၼေႃႈ။ လိူၼ်ၸဵင်ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈၵျႃႇတေႇလႄႈၸၼေႇ ၽတ်းလႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ သွင်လုၵ်ႈဝၼ်းၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီတႄႉ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်တီႈၼႃႈႁိူၼ်း ဢမ်ႇလီႁဵတ်းၶႃႈ။ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ဢမ်ႇလီႁဵတ်းၶႃႈ။ လွင်ႈတီႈၼႃႈႁိူၼ်း ပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ်ၵိၵ်ႈပႃႈၼေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅၵ်ႇလႆႈလီၼႃႇ တႃႇတီႈတေသိုဝ်ႉသတ်းမႃးလဵင်ႉ လႆႈလီၶႃႈ ငိူင်ႉဝႄႈပဵတ်းမဵဝ်းလဵဝ်ဢေႃႈ။ တၢင်းႁိူင်း ပိူင်သႂ်ၽႃႉ တီႈသႅင်ၶိတ်း တူၵ်းသႂ်ၼင်ပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ၼင်ပၢတ်ႈ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း လႆႈလီဢေႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႃႇႁဝ်းတေတေႃႉ ငိုၼ်းၶမ်း ဢုတ်ႉၸႃႇပိတ်ႉၸေး လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၽုၵ်ႈၶႃႈ။ ၵၢင်ၼႂ် တေဢဝ် 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ်၊ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ၶႅမ်ႉလီၼႃႇၶႃႈ။ တၢင်းမိူင်းတႆးလႄႈ မိူင်းထႆးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် လႆႈႁွတ်ႈလႆႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈလႆႈထိုင်ႁၼ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵျူဝ်းၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢွင်ႇမႅင်ႇၵူႈၸဝ်ႈၵူႈပႃး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။